ၶၢဝ်ႇ ၵူၼ်းမိူင်းဝဵင်းႁူဝ်ပူင်း ၵႂႃႇပွႆးသၢင်ႇလွင်းပွၵ်ႈမႃး ၺႃးၽႅၼ်ႇလိၼ်ဝႆ လူတ်ႉၵႃးၽႃႇၺႃးၵၼ်ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇၼႂ်းဝၼ်းထီႉ 1 ဝၼ်း 4 လိူၼ် ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း ၵူၼ်းမိူင်းဝဵင်းႁူဝ်ပူင်း ၵႂႃႇပွႆးသၢင်ႇလွင်းပွၵ်ႈမႃး ၺႃးၽႅၼ်ႇလိၼ်ဝႆ လူတ်ႉၵႃးၽႃႇၺႃးၵၼ်ဝႃႈၼႆ။ တီႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်းၼၼ်ႉ ၵူၼ်းဝၢၼ်ႈပၢင်လႅင်း ၵႂႃႇပွႆးသၢင်ႇလွင်းသေ ပွၵ်ႈၶိုၼ်းႁိူၼ်း မႃးၺႃးၽႅၼ်ႇလိၼ်ဝႆ ၽွင်းႁွတ်ႈၽႅဝ်ၵၢင်တၢင်း တူၵ်းၸႂ်သေ ပဵၼ်ၽေးၵိုင်ႉၵၢင်ႉ လူတ်ႉၵႃးၽႃႇၺႃးၵၼ် ၵူၼ်းတၢႆသီႇၵေႃႉဝႃႈၼႆ။ ၵူၼ်းပိုၼ်ႉတီႈၽူႈၸၢႆး လၢတ်ႈတီႈၽူႈတွႆႇႁွၵ်ႈဝႃႈ ဝၼ်းထီႉ 28 ဝၼ်း 3 လိူၼ် ပီ 2025 ၼၼ်ႉ ၶဝ်ၵႂႃႇပွႆးသၢင်ႇလွင်းသေ ပွၵ်ႈမႃးၶိုၼ်းႁိူၼ်း ၽိူဝ်ႇထိုင်ၵၢင်တၢင်း ၽွင်းၽႅၼ်ႇလိၼ်ဝႆႁႅင်းၼၼ်ႉ ၶဝ်တူၵ်းၸႂ်သေ ၼႅတ်ႈၵိုတ်းလူတ်ႉၵႃး ဢဝ်လူတ်ႉယႂ်ႇမႃးၽႃႇၺႃးၶဝ်သေ တၢႆၵႂႃႇသီႇၵေႃႉ။ ၽႅၼ်ႇလိၼ်ဝႆလႄႈ ၸုမ်းၸွႆႈထႅမ်ၵူၼ်းမၢတ်ႇၸဵပ်းလူႉတၢႆၼၼ်ႉ ထိုင်မႃးတီႈၶဝ်ၽႃႇၺႃးၵၼ်ၼၼ်ႉ ထႅင်ႈၼႂ်ၼိုင်ႈ ၸင်ႇသိုပ်ႇမႃးၸူးႁဝ်းဝႃႈ လုင်းႁဝ်းတၢႆယဝ်ႉၼႆ ဝႃႈၼႆ။ ၵူၼ်းဝၢၼ်ႈပၢင်လႅင်း ဢၼ်ၶီႇမႃးၸွမ်းလူတ်ႉဢွၼ်ႇၼၼ်ႉ တၢႆတင်းသီႇၵေႃႉ၊ တႃႇသၢမ်ၵေႃႉ ပဵၼ်ပေႃႈမႄႈလုၵ်ႈၵၼ်၊ ထႅင်ႈၵေႃႉၼိုင်ႈတႄႉ ပဵၼ်ၵူၼ်းဝၢၼ်ႈလဵဝ်ၵၼ် ပဵၼ်ၼၢင်းဢုင်ႇမႃႇဢူး ဢႃႇယု 8 ၶူပ်ႇ၊ ၶုၼ်ပၢၼ်းဢွင်ႇ ဢႃႇယု 52 ပီ၊ ပႃႈၸေႃးထူၺ်း ဢႃႇယု 48 ပီ လႄႈ ၶုၼ်ထုၼ်းၸီႇ ဢႃႇယု 48 ပီ။ တူဝ်တၢႆၶဝ်တႄႉ လုမ်းလႃးသၢင်းၵျူဝ်ႇ ဝၼ်းထီႉ 29 ဝၼ်း ဝၼ်းသဝ်ၼၼ်ႉယဝ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်း ၶိုၵ်ႉတွၼ်းဢေႃႈၶႃႈ တွၼ်ႈၼႆႉ ဢၼ်ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမိူင်းဝဵင်းႁူဝ်ပူင်း ၵႂႃႇပွႆးသၢင်ႇလွင်းပွၵ်ႈမႃး ၺႃးၽႅၼ်ႇလိၼ်ဝႆ လူတ်ႉၵႃးၽႃႇၺႃးၵၼ်ၼႆႉၵေႃႈ မီးၼင်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၸၢႆးႁၢၼ်လႅင်း တႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈ။ ယိၼ်းၸူမ်းထိုင် ၵူႈၵေႃႉၵူႈၵူၼ်း ၸိူဝ်းမႃးႁပ်ႉထွမ်ႇငိၼ်းပၼ်ႁႅင်းယူႇၶႃႈဢေႃႈ။ မႂ်ႇသုင်ၶႃႈ။